ပေႃးပဵၼ်သင်မႃးၼႆ ႁႃပူႇသလႃႇမေႃၽီၵူၺ်းဝႃႈ။ ပိူၼ်ႈလၵ်ႉႁဝ်းၵေႃႈ ႁႃပူႇသလႃႇမႃးမေႃၽီ သဵင်ႈငိုၼ်းထႅင်ႈ၊ ငိုၼ်းၵေႃႈႁၢႆၵေႃႈ ႁႃပူႇသလႃႇ၊ ၶမ်းၵေႃႈႁၢႆၵေႃႈ ႁႃပူႇသလႃႇ၊ ပိူၼ်ႈမႃးလၵ်ႉၶူဝ်းၶွင် ႁႃပူႇသလႃႇ၊ ဝူဝ်းၵႂၢႆးႁၢႆ ႁႃပူႇသလႃႇ။ မၼ်းၸင်ႇၵႂႃႇႁႃတီႈလႂ်လႃႇ၊ မီးပၵ်းပိူင်လၢင်းမိူင်းလႃႇ တေမႃးတူၺ်းထိုင်မၼ်းၼႃႇ၊ ဢမ်ႇမီးလုင်းတြႃးတီႈလႂ် တေမႃးတႅပ်းတတ်းပၼ်ၶႃႈၼႃႇ။ ပူႇသလႃႇတႄႉတႄႉ ပေႃးၸူးပူႇသလႃႇ သဵင်ႈငိုၼ်းထႅင်ႈဢႃႈ။ ၵႂၢႆးမႂ်း မၼ်းၵႂႃႇႁူၺ်ႈၼၼ်ႉၼႃႇ မၼ်းတိုၵ်ႉယၢမ်ႈမီးမႃး မႂ်းၵႂႃႇႁႃတူၺ်းလႄႈ တၢင်ႇပိူၼ်ႈၶူးဢႃႈ 2-3 မိုၼ်ႇ ၵႂႃႇႁႃၵႂၢႆးၵေႃႈ ဢမ်ႇႁၼ်ငိုၼ်းဝႃႈ သဵင်ႈထႅင်ႈၵေႃႈမႄႈ။ ပူႇသလႃႇၵေႃႈ ဢၼ်တႅပ်းတတ်းတြႃးပၼ်မိူင်းႁဝ်း။ ဢီႈသင်မႃးၵေႃႈ ပူႇသလႃႇ၊ ဢီႈသင်မႃးၵေႃႈ ပူႇသလႃႇၼႃႇ။ မိူင်းႁဝ်းၼႆႉ မၼ်းၸၢင်ႈဢဝ်ပိုင်ႈဢီႈသင်ၼႃႇ ၼႃႇ။ ၽူႈလၵ်ႉၵူၼ်းၸူၼ်ၼႆႉ ၵႂႃႇတၢင်ႇသိုၵ်းမႃးၺွပ်းဝႆႉၼႆၵေႃႈ တူဝ်ႁဝ်းတေၵႂႃႇတၢင်ႇမၼ်းမႃးၺွပ်းလႆႈ။ သိုၵ်းပိူၼ်ႈ ၵူၼ်းလၵ်ႉၵူၼ်းၸူၼ် ပိူၼ်ႈၵႂႃႇထိုင်လႂ်ဢႃႈ ၼႃႇ။ ဝူဝ်းၵႂၢႆးႁၢႆၼႆႉ မၼ်းၸၢင်ႈၵႂႃႇတၢင်ႇလုၵ်ႉတြႃးတီႈလႂ် ပိူၼ်ႈမိူင်းၼႆႉ ဢမ်ႇၸႂ်ႈၶဝ် ဢမ်ႇလႆႈၶဝ်လူး။ ဝူဝ်းၵႂၢႆးၼႆႉ မၼ်းႁၢႆ ႁၢႆၵႂႃႇတီႈလႂ် ပိူၼ်ႈတူၺ်းၵွင်ႈဝုင်းၸွၼ်း ပိူၼ်ႈတူၺ်းၵွင်ႈၵႅမ်ႇမရႃႇထီႇ ၵွင်ႈ